ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်မိူင်း ပွၵ်ႈၵမ်းၼႆႉတႄႉ မၼ်းပဵၼ်ဢၼ်လီသူၼ်ၸႂ်တႄႉတႄႉၶႃႈၼေႃႈ၊ ပဵၼ်ဢၼ်လီသူၼ်ၸႂ်တႄႉတႄႉ ပဵၼ်ဢၼ်လီသူၼ်ၸႂ်တႄႉတႄႉ။ တႄႇဝႃႈ မႁႃႇဢမ်းၼၢတ်ႈၼႆႉ မၼ်းဢွၵ်ႇမႃးမူတ်းယဝ်ႉဝႃႈ။ မၢင်ၵေႃႉၼႆႉ ၶဝ်ႈပၢင်တိုၵ်းၵေႃႈ မၢင်ၵေႃႉၼႆႉ တိုၵ်ႉဝၢင်းၽႅၼ်တႃႇတေတိုၵ်း၊ မၢင်ၵေႃႉၼႆႉ လၢတ်ႈဝႆႉတွၼ်ႈတႃႇတေတိုၵ်း မၼ်းဢွၵ်ႇမႃးၵူႈၽၢႆႇဢႃႈၼေႃႈ။ သီၸိၼ်ႈၽိင်ၵေႃႈဝႃႈ ၵိုတ်းလႄႈ ပိူဝ်ႈဢမ်ႇၵိုတ်း ႁဝ်းတေၸႂ်ႉႁႅင်းသိုၵ်းၵေႃႈ သႅၵ်ႇသႅင်ဢဝ်ၼႆ။ ၸႂ်ႉႁႅင်းသိုၵ်းသႅၵ်ႇသႅင်ၼႆႉ မၢႆထိုင်ဝႃႈ ပေႃးသူဢမ်ႇၵိုတ်း ႁဝ်းတေဢဝ်ႁႅင်းသိုၵ်းၼႆႉ ၶဝ်ႈမႃး